မႂ်ႇသုင်ၶႃႈ ၶမ်ႈၶိုၼ်းၼႆႉၵေႃႈ ႁူပ်ႉထူပ်းၵၼ်ထႅင်ႈယဝ်ႉၼႆၶႃႈၼေႃႈ။ တေမႃးသွၼ်ၼႄလၢႆးႁဵတ်းဢိၼ်းထူဝ်းၼႆၶႃႈၼေႃႈ။ ၼႆႉ ၸိူင်ႉၼႆၶႃႈၼေႃႈ။ တူဝ်လိၵ်ႈၵမ်ႇၽႅင်ၼႆၶႃႈၼေႃႈ။ ဢမ်ႇၸႂ်ႈၶႃႈ။ တူဝ်လိၵ်ႈဢီႈသင်ၵေႃႈ တူဝ် တေမႃးႁဵတ်းၼႄလၢႆးဢိၼ်းထူဝ်းၸိူင်ႉၼႆၶႃႈၼေႃႈ။ လဵပ်ႈလဵပ်ႈငၢႆႈငၢႆႈၼႆၶႃႈၼေႃႈ။ ၼႆၶႃႈၼေႃႈ။ ၼႆၶႃႈ ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်း ႁဝ်းတေလႆႈမီး ၶၢႆးမတ်ႉတိူဝ်ႇ ၼႆၶႃႈၼေႃႈ။ ၶၢႆးမတ်ႉတိူဝ်ႇ တူဝ်ၼႆႉ ပေႃးဝႃႈၶႂ်ႈလႆႈၼႆ ႁဝ်းတေၸႅၵ်ႇပၼ်ၼေႃႈ။ ယဝ်ႉၵေႃႈ ယႃႇလိုမ်းတိတ်းတၢမ်းပၼ် ၶျွင်ႈၾဵတ်ႉ ၶျွင်ႈဢၢႆႇၸီႇ ၼႆၶႃႈၼေႃႈ။ တၢင်းၶၢင်ႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးတူၺ်းၸွမ်းၵၼ်ၶႃႈ။ ဢၼ်ၼႆႉပဵၼ်တူဝ် မႆႈမီးလၢႆးၼမ်ၼႆၶႃႈၼေႃႈ၊ ပဵၼ်တူဝ်ပရူဝ်ႇၼႆၶႃႈၼေႃႈ၊ ဢၼ်ပိူၼ်ႈလႆႈသိုဝ်ႉဢဝ်ၼႆၶႃႈၼေႃႈ။ ႁဝ်းမႃးတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်း ႁဝ်းလိူၵ်ႈၶၼၢတ်ႇ 16 တေႃႇ 9 ၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈလႄႇယႃႇမၼ်းၶႃႈၼေႃႈ။ လႄႇယႃႇမၼ်းၼႆႉ ႁဝ်းလိူၵ်ႈၵႂၢမ်းယၢဝ်းမၼ်းၼႆၶႃႈၼေႃႈ။ 8 ဝိၼႃးထီးၼႆၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈသီမၼ်းၵေႃႈ ႁႂ်ႈပဵၼ်သီၶဵဝ်ၶႃႈၼေႃႈ။ ယဝ်ႉၵေႃႈ ႁဝ်းမႃး ႁဝ်း ၸႂ်ႈၶႃႈ။ ဢဝ်မႃးဝၢတ်ႇၶႃႈၼေႃႈ။ တူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ လိူၵ်ႈသီလမ်ၵေႃႈ ယဝ်ႉၵေႃႈ မုၼ်းႁွၼ်ႉၼႄၶိုၼ်းၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈၶဝ်ႈလႄႈမၼ်း မိူဝ်ႈၶဝ်ႈမၼ်းၼႆႉ ႁဝ်းတေတင်ႈၸိူင်ႉၼႆၵေႃႈလႆႈၶႃႈၼေႃႈ။ တင်ႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈတေဢွၵ်ႇမၼ်းၼႆႉၶႃႈၼေႃႈ ႁၢႆၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ဢဝ်မႃးၶဝ်ႈထႅင်ႈၼႃႈၼႆႉထႅင်ႈၶႃႈၼေႃႈ။ ယဝ်ႉၵေႃႈ မႃးတႅမ်ႈတူဝ်လိၵ်ႈၶႃႈ။ တႅမ်ႈၸိုဝ်ႈၶျွင်ႈႁဝ်းၶႃႈၼေႃႈ။ ၶျွင်ႈယူႇထုပ်ႉႁဝ်းၶႃႈၼေႃႈ။ ZAWM FAX XAN သျၢၼ်း ယဝ်ႉၵေႃႈ IT ၶႃႈၼေႃႈ။ ယဝ်ႉၵေႃႈ မိူဝ်ႈၶဝ်ႈ ယဝ်ႉၵေႃႈ ပေႃးႁဝ်းဢမ်ႇၵျိူၵ်ႈၼႆၵေႃႈ ႁႂ်ႈႁဝ်းလိူၵ်ႈ AA ၼႆႉၶႃႈၼေႃႈ။ လိူၵ်ႈၾွၼ်ႉၶႃႈ ၾွၼ်ႉဢင်းၵိတ်ႉၶႃႈၼေႃႈ။ ၾွၼ်ႉဢင်းၵိတ်ႉၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈၶဝ်ႈၼႆႉ တေႁိုဝ်ၼႆႉၶႃႈၼေႃႈ။ မိူဝ်ႈၶဝ်ႈမၼ်းၼႆႉ ႁဝ်းမႃးတင်ႈၶႃႈလီၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးတႅမ်ႈလိၵ်ႈထႅင်ႈၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ တႅမ်ႈပဵၼ်လိၵ်ႈထႆးၶႃႈၼေႃႈ။ တႅမ်ႈလိၵ်ႈထႆးၵေႃႈလႆႈ လိၵ်ႈတႆးၵေႃႈလႆႈၼႆႉၶႃႈၼေႃႈ။ ယဝ်ႉၵေႃႈ တေတႅမ်ႈဝႃႈ ၸွမ်ၽြႃး သျၢၼ်း IT ၼႆႉၶႃႈၼေႃႈ။ ငၢႆႈငၢႆႈဝႆႉၶႃႈၼႃႇ။ ယဝ်ႉၵေႃႈ မိူဝ်ႈၶဝ်ႈမၼ်းၼႆႉ တေၼႆႉၶႃႈၼေႃႈ။ မိူဝ်ႈၶဝ်ႈမၼ်းၼႆႉ တေ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈတူဝ်လိၵ်ႈဢင်းၵိတ်ႉမၼ်း မႃးဢွၼ်တၢင်းယဝ်ႉ တူဝ်လိၵ်ႈဢၼ်ၼႆႉၵွၼ်ႇ ၵႂႃႇမႃး ၸွမ်းဢၼ် ၸွမ်းလင်ၼႆႉၶႃႈၼေႃႈ။ ႁဝ်းဝႃႈ ႁဵတ်းၼႆၶႃႈၼေႃႈ။ ဢူဝ်ႇၶေႇ ယဝ်ႉၵေႃႈ မိူဝ်ႈလုၼ်းလင်မၼ်းတေဢွၵ်ႇၸိူင်ႉႁိုဝ်ၼႆၶႃႈၼေႃႈ။ ၸုင်ႁၢႆၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ႁဝ်းမႃးဝၢတ်ႈထႅင်ႈၶႃႈၼေႃႈ။ ယဝ်ႉၵေႃႈ ပဵၼ်ရပၢႆးသီ ယဝ်ႉၵေႃႈ ဢၼ်ၼႆႉၶႃႈၼေႃႈ လိူၵ်ႈပဵၼ်ဢၼ်ၼႆႉၼႆ ယဝ်ႉၵေႃႈ မႃးလိူၵ်ႈသီမၼ်းၶႃႈၼေႃႈ သီၶၢဝ်ၶႃႈ။ ယဝ်ႉၵေႃႈ ၼႆႉၶႃႈၼႆႉၶႃႈၼေႃႈ ၼႆႉၶႃႈၼေႃႈ။ ယဝ်ႉၵေႃႈ ၸၼ်မႃးၼႆႉၶႃႈၼေႃႈ။ မိူဝ်ႈၶဝ်ႈမႃးၼႆႉ တေႁဵတ်းလႆႈႁိုဝ်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈဢွၵ်ႇမၼ်းၼႆႉ သမ်ႉတေ ၸွင်ႇႁၢႆ ႁဵတ်းၼႆၶႃႈၼေႃႈ။ ႁဵတ်းၼႆ ႁဵတ်းၼႆၵေႃႈ လႆႈယူႇၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးလၢႆႈပၼ်သီတူဝ်လိၵ်ႈမၼ်းၼႆႉၶႃႈၼေႃႈ။ တေပဵၼ်သႂ်ႇပၼ်သီသွမ်ႇၶႃႈၼေႃႈ။ ယဝ်ႉၵေႃႈ သီသွမ်ႇတင်းသွင်ဢၼ်ၶႃႈၼေႃႈ။ သီသွမ်ႇၶႃႈၼေႃႈ။ ယဝ်ႉၵေႃႈ ၾွၼ်ႉထႆးမၼ်းၼႆႉလႄႈ လၢႆႈပၼ်ဢိတ်းၼိုင်ႈၶႃႈၼေႃႈ။ ၽႃႇသႃႇထႆး ၼႆႉၶႃႈၼေႃႈ။ သမ်ႇၽႃႇသၼ်ႇ ဢၢႆႇထီႇ ၼႆႉၶႃႈၼေႃႈ။ ၼႆႉၶႃႈ။ ယဝ်ႉၵေႃႈ ဢၼ်ၼႆႉမၼ်းတေ ႁဝ်းတေလႆႈမႃးမႄးပၼ်သီၵၼ်ၼႆၶႃႈၼေႃႈ။ ၼႆႉၶႃႈၼေႃႈ။ ၵမ်းၼႆႉ ႁဝ်းမႃးလဵၼ်ႈတူၺ်းၶႃႈၼေႃႈ။ ဢူဝ်ႇၶေႇၶႃႈ။ ယဝ်ႉၵေႃႈ ယဝ်ႉၵေႃႈ F သူင်ႇဢွၵ်ႇၶႃႈၼေႃႈ။ ဢႅၵ်ႉပွတ်ႉၶႃႈ။ တေတင်ႈဝႆႉၵႃႈႁိုဝ်ၼႆၶႃႈၼေႃႈ။ တင်ႈဝႆႉၼႆႉ 12 ဝိၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းမႃးမႄးထႅင်ႈၼႆၶႃႈၼေႃႈ။ ၶိုၼ်းမႃးၶဝ်ႈတီႈ 16:9 ထႅင်ႈၶႃႈၼေႃႈ။ မႃးလိူၵ်ႈထႅင်ႈၼႆၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈၶႃႈ။ ယဝ်ႉၵေႃႈ ႁႂ်ႈလိူၵ်ႈပၼ် သီၼႆႉၶႃႈၼေႃႈ။ လိူၵ်ႈပဵၼ် 9 ဝိၼႆၶႃႈၼေႃႈ။ ယဝ်ႉၵေႃႈ လိူၵ်ႈဢီႈသင်ၶႃႈၼေႃႈ၊ လူဝ်ႇၵူဝ်ႇႁဝ်းၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈတီႈႁဝ်း ဢႅတ်ႉၾွတ်ႉ မိူဝ်ႈၵႆႈၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးပိုတ်ႇပၼ် ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးသၢင်ႈတီႈၶႃႈ။ ၼႆႉၶႃႈၼေႃႈ။ လူဝ်ႇၵူဝ်ႇမၼ်းၼႆႉ ဢဝ်တီႈ ၼႆႉၶႃႈၼေႃႈ။ မိူဝ်ႈဢွၵ်ႇမၼ်းၼႆႉ မၼ်းတေႁဵတ်းႁိုဝ်ၼႆႉၶႃႈၼေႃႈ။ ႁၢႆ ၼႆႉၶႃႈၼေႃႈ။ ယဝ်ႉၵေႃႈ ၼႆႉၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈသဵင်မၼ်းၶႃႈၼေႃႈ။ ဢၼ်ပီႈၼွင်ႉၶဝ် သႅၼ်ၼိုင်ႈၼႃႇၶႃႈၼေႃႈ။ ၼႆႉ တေသမ်ႉလႆႈၶႃႈၼေႃႈ။ ၼႆႉၶႃႈၼေႃႈ။ ယဝ်ႉၵေႃႈ မႃးတတ်းတီႈၵႃးမၼ်းၼႆႉ ပႅတ်ႈၶႃႈၼေႃႈ။ တီႈၵၼ်း တီႈၵိမ်းၽႆး ယဝ်ႉၵေႃႈ တၢင်းၶႂႃၶႃႈၼေႃႈ။ ယဝ်ႉၵေႃႈ သူင်ႇဢွၵ်ႇထႅင်ႈၶႃႈၼေႃႈ။ ယဝ်ႉၵေႃႈ ဢႅၵ်ႉပွတ်ႉၶႃႈ။ ၵမ်းၼႆႉ မႃးလဵၼ်ႈၸၢမ်းတူၺ်းၵၼ်ၼေႃႈ။ ၼႆႉၶႃႈၼေႃႈ လၢႆးႁဵတ်းဢိၼ်ႇထရူဝ်ႇၼႆႉၶႃႈၼေႃႈ၊ ဢိၼ်ႇထရူဝ်ႇၼႂ်းၾူၼ်း ၼႂ်းၶၢႆႉမတ်ႉတိူဝ်ႇၼႆႉၶႃႈၼေႃႈ။ မီးၼင်ႇၼႆၵူၺ်းၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ် ၶျွင်ႈၶႃႈႁဝ်းသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။